မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၾူၼ်လူမ်းၼႆၶႃႈဢေႃႈ။ ဝၼ်းထီႉ 6 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼႂ်းဝၼ်းထီႉ 7 တေႃႇထိုင်ဝၼ်းထီႉ 11 လိူၼ်ထူၼ်ႈ 6 ပီ 2025 ၼႆႉ တေၸၢင်ႈႁဵတ်းႁႂ်ႈမီးၾူၼ်တူၵ်းလၢႆလၢႆတီႈ တီႈၼႂ်းမိူင်းၸိုင်ႈထႆး မၢင်ပိုၼ်ႉတီႈၵေႃႈတေတူၵ်းၼမ် မၢင်ပိုၼ်ႉတီႈၵေႃႈတေတူၵ်းဢေႇ။ တီႈပၢင်ႇလၢႆႇ ၼမ်ႉတေၸၢင်ႈၶိုၼ်ႈ 2 ထိုင် 3 မဵတ်ႉ။ ပိုၼ်ႉတီႈဢၼ်မီးၾႃႉၾူၼ် ၾူၼ်တူၵ်းႁႅင်းၼႆႉ ၼမ်ႉပၢင်ႇလၢႆႇတေၸၢင်ႈသုင်လိူဝ်သေ 3 မဵတ်ႉၼႆၶႃႈ။ တွၼ်ႈတႃႇမိူင်းထႆးတွၼ်ႈၼိူဝ် မိူၼ်ၸိူင်ႉၼင်ႇ ၵဵင်းမႂ်ႇ ၵဵင်းႁၢႆး မႄႈႁွင်ႈသွၼ် ၽယဝ်း ၼၢၼ်ႈ ဢုတ်ႉတရတိတ်ႉ တၢၵ်ႇ ၽိတ်ႉသၼုလူၵ်ႈ လႄႈ ၽဵတ်ႉၶျပုၼ်း ၸိူဝ်းၼႆႉၵေႃႈ တေၸၢင်ႈမီးၾူၼ်တူၵ်းမိူၼ်ၵၼ်။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၶႃႈ ၾၢင်ႉသတိ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၾႃႉၽႃႇ တူၼ်ႈမႆႉလူမ်ႉ ဝႃႈသင်ဝႃႈ ၸိူဝ်းၼႆႉသေၵမ်းၼႆၶႃႈ။ လိူဝ်သေၼၼ်ႉ ပီႈၼွင်ႉၶႃႈ ဢၼ်ယူႇတၢင်းပွတ်းတွၼ်ႈလႅၼ်လိၼ် ပႃးၸဵမ်တီႈတၢင်းမိူင်းတႆးၼႆႉၵေႃႈ ႁႂ်ႈလႆႈၾၢင်ႉသတိ ၵဵဝ်ႇၵပ်းလူၺ်ႈလွင်ႈ ၽေးၼမ်ႉထူမ်ႈ ၽေးသၽႃႇဝ ၽေးတူၼ်ႈမႆႉလူမ်ႉတဵင် ဝႃႈသင်ဝႃႈ ၸိူဝ်းၼႆႉသေၵမ်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ ၼင်ႇႁိုဝ်တေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉၵၼ်ဝႆႉလူင်ႈၼႃႈၼၼ်ႉ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။